မႂ်ႇသုင်ၶႃႈ ႁဵၼ်းတူဝ်သတ်းလႄႈ ၼိူဝ်ႉသတ်း ၸွမ်းၵၼ်ၶႃႈၼႃႈ။ တူဝ်သတ်းဢၼ်လႆႈႁၼ်ယူႇတင်းသဵင်ႈၼႆႉၼႆႉ တူဝ်သတ်းဝႃႈႁိုဝ် ၼိူဝ်ႉမၼ်းဝႃႈႁိုဝ်ၼႆ ႁဝ်းဢွၼ်ၵၼ်မႃးႁဵၼ်းၵၼ်ၸွမ်းၵၼ်ၶႃႈၼႃႈ။ Cow ဝူဝ်းမႄႈ။ Beef ၼိူဝ်ႉဝူဝ်း။ Cow ဝူဝ်းမႄႈ။ Beef ၼိူဝ်ႉဝူဝ်း။ သင်ၸိူဝ်ႉဝႃႈပဵၼ်ဝူဝ်းမၼ်းၼႆ ႁဝ်းတေႁွင်ႉဝႃႈ cow။ သင်ၸိူဝ်ႉဝႃႈပဵၼ်ၼိူဝ်ႉမၼ်း ႁဝ်းတေႁွင်ႉဝႃႈ beef ၼႆၶႃႈၼႃႈ။ Calf calf ၼႆႉ ဢွၵ်ႇလႆႈသွင်သဵင်ၶႃႈၼႃႈ။ ဝူဝ်းဢွၼ်ႇ ၼိူဝ်ႉဝူဝ်းဢွၼ်ႇ။ V V ယွၼ်ႉပိူဝ်ႈမၼ်းပဵၼ်ဝႆႉတူဝ် V ၼႆႉ မၼ်းသဵင်မၼ်းတေၼၵ်းၼၵ်း ပဵၼ်သဵင်တူဝ်ဝ သဵင်တူဝ်ဝၼၵ်းၼၵ်းၶႃႈၼႃႈ။ V V ၼိူဝ်ႉဝူဝ်းဢွၼ်ႇ။ Calf ဝူဝ်းဢွၼ်ႇ။ Goat ပႄႉ။ Sheep ၼိူဝ်ႉပႄႉ။ ပႄႉၼႆႉ သင်ၸိူဝ်ႉပဵၼ်တူဝ်ပႄႉမၼ်း ႁဝ်းတေဝႃႈ goat။ သင်ၸိူဝ်ႉဝႃႈပဵၼ်ၼိူဝ်ႉမၼ်းၼႆ ႁဝ်းတေဝႃႈ sheep sheep။ Pig မူ။ Pork ၼိူဝ်ႉမူ။ Pig မူ။ Pork ၼိူဝ်ႉမူ။ သင်ၸိူဝ်ႉဝႃႈပဵၼ်မူၼႆ ႁဝ်းတေဝႃႈ pig။ သင်ၸိူဝ်ႉဝႃႈပဵၼ်ၼိူဝ်ႉမၼ်းၼႆ ႁဝ်းတေႁွင်ႉဝႃႈ pork။ Sheep ၸဵၼ်။ Mutton ၼိူဝ်ႉၸဵၼ်။ Sheep ၸဵၼ်။ Mutton ၼိူဝ်ႉၸဵၼ်။ သင်ၸိူဝ်ႉႁွင်ႉဝႃႈၸဵၼ်ၼႆ ႁဝ်းတေႁွင်ႉဝႃႈ sheep ၼႆႉ ပဵၼ်တူဝ်ၸဵၼ်မၼ်းၶႃႈၼႃႈ။ ၵမ်းၼႆႉ ပေႃးပဵၼ်ၼိူဝ်ႉၸဵၼ်ၸိူင်ႉၼႆ ႁဝ်းတေႁွင်ႉဝႃႈ mutton mutton။ ဢၼ်ၼႆႉ ၽၢင်ႉဢိတ်းၶႃႈၼႃႈ သဵင်တူဝ်မၼ်း MUTTON မၼ်းတေဢမ်ႇဢွၵ်ႇသဵင်မတ်ႉထွၼ်ႇၶႃႈၼႃႈ၊ မၼ်းတေဢွၵ်ႇသဵင် mutton ၵူၺ်းၶႃႈၼႃႈ။ Deer ၵႂၢင်။ Venison ၼိူဝ်ႉၵႂၢင်။ Deer ၵႂၢင်။ Venison ၼိူဝ်ႉၵႂၢင်။ သင်ၸိူဝ်ႉဝႃႈႁဝ်းႁွင်ႉတူဝ်မၼ်းဝႃႈ ၵႂၢင်ၼႆ ႁဝ်းတေႁွင်ႉဝႃႈ deer။ သင်ၸိူဝ်ႉဝႃႈပဵၼ်ၼိူဝ်ႉၵႂၢင်ၼႆ ႁဝ်းတေဝႃႈ venison။ Lamb ၸဵၼ်ဢွၼ်ႇ။ Lamb ၼိူဝ်ႉၸဵၼ်ဢွၼ်ႇ။ Lamb ၸဵၼ်ဢွၼ်ႇ။ Lamb ၼိူဝ်ႉၸဵၼ်ဢွၼ်ႇ။ ဢၼ်ၼႆႉတႄႉၵေႃႈ တူဝ်ၸဵၼ်ဢွၼ်ႇလႄႈတင်းၼိူဝ်ႉမၼ်းၵေႃႈ မၼ်းမိူၼ်ၵၼ်ၵူၺ်းၼႃႈ။ Chicken ၵႆႇ။ Chicken ၼိူဝ်ႉၵႆႇ။ Chicken ၵႆႇ။ Chicken ၼိူဝ်ႉၵႆႇ။ ဢၼ်ၼႆႉၵေႃႈ ၼိူဝ်ႉၵႆႇလႄႈတင်းၵႆႇၼႆႉ သဵင်ဢွၵ်ႇမၼ်းမိူၼ်ၵၼ် တူဝ်တႅမ်ႈမၼ်းမိူၼ်ၵၼ်ၵူၺ်း။ Goose ႁၢၼ်ႇ။ Goose ၼိူဝ်ႉႁၢၼ်ႇ။ Goose ႁၢၼ်ႇ။ Goose ၼိူဝ်ႉႁၢၼ်ႇ။ ဢၼ်ၼၼ်ႉၼႆႉၵေႃႈ တူဝ်ႁၢၼ်ႇၼႆႉၵေႃႈဝႃႈ goose၊ ၼိူဝ်ႉမၼ်းၵေႃႈဝႃႈ goose ၼႆ သဵင်ဢွၵ်ႇမၼ်းမိူၼ်ၵၼ် တူဝ်တႅမ်ႈမၼ်းမိူၼ်ၵၼ်ၵူၺ်း။ ယွၼ်ႉသင်ၼႆ မၼ်းသုတ်းဝႆႉ COSS SE ၼႃႇ၊ မၼ်းသုတ်းဝႆႉ SE ယွၼ်ႉၼၼ်လႄႈ ပေႃးမႃးၵိုၵ်းၸွမ်းတူဝ်လိၵ်ႈတႆး ႁဝ်းတေပဵၼ်ၸႃႉၽႅတ်ႈၼႃႇ၊ သဵင်မၼ်းၼၵ်းၼၵ်းၼႃႇ Z Z ၼႃႇ။ Duck ပဵတ်း။ Duck ၼိူဝ်ႉပဵတ်း။ Duck ပဵတ်း။ Duck ၼိူဝ်ႉပဵတ်း။ ဢၼ်ၼႆႉၵေႃႈ ႁဝ်းႁွင်ႉဝႃႈပဵတ်းၼႆၵေႃႈ duck ၵူၺ်း၊ ၼိူဝ်ႉပဵတ်းၵေႃႈ duck ၵူၺ်း၊ မိူၼ်ၵၼ်ၵူၺ်း သဵင်ဢွၵ်ႇလူၺ်ႈတူဝ်တႅမ်ႈမၼ်းၼႃႇ။ Turkey ၵႆႇၸၢင်ႉ။ Turkey ၼိူဝ်ႉၵႆႇၸၢင်ႉ။ Turkey ၵႆႇၸၢင်ႉ။ Turkey ၼိူဝ်ႉၵႆႇၸၢင်ႉ။ ဢၼ်ၼႆႉၵေႃႈ တူဝ်သတ်းမၼ်းၼႆႉ တင်းၼိူဝ်ႉမၼ်းပဵၼ် turkey၊ တူဝ်တႅမ်ႈမၼ်းၵေႃႈမိူၼ်ၵၼ် သဵင်ဢွၵ်ႇမၼ်းၵေႃႈမိူၼ်ၵၼ်ၵူၺ်းၼႃႇ။ Buffalo ၵႂၢႆး။ Bison ၼိူဝ်ႉၵႂၢႆး။ Buffalo ၵႂၢႆး။ Bison ၼိူဝ်ႉၵႂၢႆး။ ဢၼ်ၼႆႉၵေႃႈ ဢၼ်ၼႆႉၼႆႉ ဢၼ်ထုၵ်ႇလီၽၢင်ႉမၼ်းၶႃႈၼႃႇ။ ပေႃးဝႃႈ buffalo ၼႆႉ ၵႂၢႆးမၼ်းၸႂ်ႈၸႂ်ႈယဝ်ႉ၊ ၵူၺ်းၵႃႈ ပေႃးပဵၼ်ၼိူဝ်ႉၵႂၢႆးမၼ်းၼႆႉ မၼ်းတေဢမ်ႇမိူၼ်ၵၼ်ၼႃႇ။ တီႈၼႆႈၼႆႉၼႆႉ ပေႃးႁဝ်းဢမ်ႇတူၺ်းသဵင်ဢွၵ်ႇ phonetic မၼ်း သဵင်ဢွၵ်ႇၼႆႉ ထွမ်ႇ ဢၼ်ပိူၼ်ႈသွၼ်ဝႆႉၼႆႉ မၼ်း ႁဝ်းၵူဝ်လႆႈဢွၵ်ႇၽိတ်းဝႃႈ bison bison ၶႃႈၼႃႇ၊ မၼ်းဢမ်ႇၸႂ်ႈ bison၊ မၼ်းပဵၼ် bison ၶႃႈၼႃႇ၊ bison။ Rabbit ပၢင်တၢႆး။ Rabbit meat ၼိူဝ်ႉပၢင်တၢႆး။ Rabbit ပၢင်တၢႆး။ Rabbit meat ၼိူဝ်ႉပၢင်တၢႆး။ ဢၼ်ၼႆႉၼႆႉ သင်ၸိူဝ်ႉဝႃႈပၢင်တၢႆးၼႆႉ ႁဝ်းတေႁွင်ႉဝႃႈ rabbit။ သင်ၸိူဝ်ႉဝႃႈ ပဵၼ်ၼိူဝ်ႉပၢင်တၢႆးၼႆ ႁဝ်းတေဢဝ် rabbit meat ၼႆႉ မၼ်းၵေႃႈ ၶိုၼ်းဢဝ်ဝႃႈ ပၢင်တၢႆး ၼိူဝ်ႉပၢင်တၢႆးၼႆၵူၺ်းၶႃႈၼႃႇ။ Horse မႃႉ၊ horse meat ၼိူဝ်ႉမႃႉ၊ horse မႃႉ၊ horse meat ၼိူဝ်ႉမႃႉ။ ၼႆႉၼႆႉ သင်ၸိူဝ်ႉဝႃႈ ပဵၼ်မႃႉၼႆ ႁဝ်းႁွင်ႉဝႃႈ horse၊ သင်ၸိူဝ်ႉဝႃႈ ပဵၼ်ၼိူဝ်ႉမႃႉၼႆ ႁဝ်းတေႁွင်ႉဝႃႈ horse meat။ Fish ပႃ၊ fish ၽၵ်းပႃ၊ fish ပႃ၊ fish ၽၵ်းပႃ။ ဢၼ်ၼႆႉၵေႃႈ ပႃၼႆႉ ၼိူဝ်ႉမၼ်းၵေႃႈ fish၊ တူဝ်ပႃမၼ်းၵေႃႈ fish ၼႆၵူၺ်း၊ မိူၼ်ၵၼ်ၵူၺ်း တူဝ်တႅမ်ႈမၼ်း သဵင်ဢွၵ်ႇမၼ်း။ Shrimp ၵုင်ႈ၊ shrimp ၽၵ်းၵုင်ႈ၊ shrimp ၵုင်ႈ၊ shrimp ၽၵ်းၵုင်ႈ။ ဢၼ်ၼႆႉၼႆႉ ၵုင်ႈၵေႃႈဝႃႈ shrimp ၼႆၵူၺ်း။ ၽၵ်းၵုင်ႈ ဢၼ်ပဵၼ်ၵုင်ႈၼႆႉ ၼိူဝ်ႉမၼ်းၼႃႇ မႃးပွင်ႇဝႃႈ ပဵၼ်ၼိူဝ်ႉႁဝ်းၵိၼ်လႆႈၵေႃႈ shrimp ၽၵ်းၵုင်ႈၼႆ တေႁွင်ႉမၼ်းၼၼ်ႉၶိုၼ်းၵူၺ်းၼႃႇ။ Pigeon ၵႃဢိုဝ်ႈ၊ scaup ၼိူဝ်ႉၵႃဢိုဝ်ႈ၊ pigeon ၵႃဢိုဝ်ႈ၊ scaup ၼိူဝ်ႉၵႃဢိုဝ်ႈ။ ဢၼ်ၼႆႉ သင်ၸိူဝ်ႉဝႃႈ ႁဝ်းဝႃႈ ၼူၵ်ႉၵႃဢိုဝ်ႈၼႆ ႁဝ်းတေႁွင်ႉဝႃႈ pigeon၊ သင်ၸိူဝ်ႉဝႃႈ ၼိူဝ်ႉၼူၵ်ႉၵႃဢိုဝ်ႈ ႁဝ်းတေႁွင်ႉဝႃႈ scaup။ ၵမ်းၼႆႉ ယိၼ်းၸူမ်း ၽူႈမႃးလဵပ်ႈႁဵၼ်း တီႈၼႂ်း ၶလိပ်ႉဝီႇတီႇဢူဝ်ႇၼႆႉတႄႉတႄႉ။ ၼင်ႇႁိုဝ် ၶႃႈတေမီးႁႅင်းၸႂ်သေ သိုပ်ႇႁဵတ်းၶလိပ်ႉဝီႇတီႇဢူဝ်ႇၵႂႃႇထႅင်ႈၼၼ်ႉၼႆ ယွၼ်းႁႂ်ႈ ၽူႈလဵပ်ႈႁဵၼ်းႁဝ်းၶဝ် ၽူႈသူင်ၸႂ်ၽႃႇသႃႇဢင်းၵိတ်ႉႁဝ်းၶဝ် ၸွႆႈသျႄးပၼ် ၶွမ်ႇမႅၼ်ႉၵၼ် ၸွႆႈပိုၼ်ၽႄႈပၼ်ၶႃႈသေၵမ်းၼႆ။ ၶႃႈတေမီးႁႅင်းၸႂ်ႁဵတ်းထႅင်ႈၼၼ်ႉၼႆ ႁႅင်းၸႂ်ၼႆႉ ပဵၼ်ဢၼ်လမ်ႇလွင်ႈ ဢၼ်ယႂ်ႇတီႈသုတ်းၶႃႈၼႃႈ။ ယွၼ်ႉၼၼ် ယွၼ်းႁႂ်ႈၵူႈၵေႃႉ ၸွႆႈပိုၼ်ၽႄႈပၼ်သေၵမ်း။